မႂ်ႇသုင်တင်းသဵင်ႈသေ မိူဝ်ႈၼႆႉတေမႃးၼႄပၼ် လွၵ်းလၢႆးသၢင်ႈၾွၼ်ႉ သႂ်ႇတီႈၼႂ်းၶွမ်း မႅၵ်ႉပုၵ်ႉ ၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ပႆႇမီးၾွၼ်ႉ ပေႃးၼႆၸိုင် ႁဝ်းၵေႃႈ ၶဝ်ႈၵႂႃႇတီႈၼႂ်း သၢပ်ႉၾႃႇရီႇ ဢမ်ႇၼၼ်ၵေႃႈ ၵူးၵိူဝ်ႇ ၶႃႈၼေႃႈ။ ယဝ်ႉၵေႃႈ မႃးတႅမ်ႈႁႃဝႃႈ တႆးလူတ်ႉ ၼႆၶႃႈ။ တႆးလူတ်ႉ ၶႃႈၼေႃႈ။ ယဝ်ႉၵေႃႈ ၶဝ်ႈၵႂႃႇတီႈၼႂ်းဝႅပ်ႉသၢႆႉ တႆးလူတ်ႉ ၶႃႈၼေႃႈ။ ပေႃးႁဝ်းၵေႃႈ ၶဝ်ႈမႃးတီႈၼႆႈၼႆ တီႈၼႆႈ ၾွၼ်ႉတႆး ၶႃႈၼေႃႈ။ ၾွၼ်ႉတႆး ပေႃးၼႆၸိုင် တီႈၼႆႈ ႁဝ်းၶႃႈ တၢဝ်းလူတ်ႉလႆႈ မိူၼ်ၼင်ႇ ယူႇၼီႇၶူတ်ႉၶဝ် ၵေႃႉၸၢႆး ဢေႇယိင်းၶဝ် ၶႃႈၼေႃႈ။ ပၢင်လူင် ယုင်းၶဵဝ်ၶဝ် ၸိူဝ်းၼႆႉၶႃႈ။ ႁဝ်းၶႃႈ တၢဝ်းလူတ်ႉၵႂႃႇၼႆ ပေႃးဝႃႈ တၢဝ်းလူတ်ႉယဝ်ႉၼႆ လၢႆးသၢင်ႈမၼ်း ႁဝ်းၶႃႈ မႃးတူၺ်းၸွမ်းၵၼ်ၶႃႈ။ ၶဝ်ႈၵႂႃႇတီႈ လွၼ်ႉၶျ်ပႅတ်ႉ ၶႃႈၼေႃႈ။ ယဝ်ႉၵေႃႈ မႃးတႅမ်ႈႁႃဝႃႈ ၾွၼ်ႉပုၵ်ႉ ၼႆၶႃႈၼေႃႈ။ ၾွၼ်ႉပုၵ်ႉ ၼႆၶႃႈ။ ပေႃးဝႃႈ ႁဝ်းၶႃႈ ၶဝ်ႈမႃးၸိူင်ႉၼႆယဝ်ႉ ပေႃးၼႆၸိုင် မႃးၶဝ်ႈတီႈ မၢႆႇၾွၼ်ႉ ၶႃႈၼေႃႈ။ ပေႃးၼဵၵ်းသႂ်ႇၸိူင်ႉၼႆယဝ်ႉၼႆ ရၢႆႉၶလိၵ်ႉ ၼႆၶႃႈၼေႃႈ။ Add font to my font ၼႆၶႃႈ။ ပေႃးပဵၼ်ၸိူင်ႉၼႆၸိုင် ႁဝ်းၶႃႈ ၵႂႃႇလိူၵ်ႈဢဝ်ၾွၼ်ႉ တီႈႁဝ်းၶႃႈ တၢဝ်းလူတ်ႉမႃးၼၼ်ႉၶႃႈၼေႃႈ။ ပိူင်တႅၵ်ႈမၼ်း ၵေႃႉၸၢႆး ၼႆၶႃႈၼေႃႈ။ ၸၢႆးတိုၼ်းလီ ၼႆၶႃႈ။ ႁဝ်းၶႃႈ မႃးလိူၵ်ႈတူၺ်းသေဢၼ်ဢၼ်ၶႃႈၼေႃႈ။ ၼၼ်ႉၵေႃႈ ၶွမ်ႇမႅၼ်ႉ A လိူၵ်ႈတင်းမူတ်း ႁႂ်ႈၼႆၵေႃႈလႆႈၶႃႈၼႃႈ။ ၵူၺ်းၵႃႈ တီႈၼႆႈ ၶႃႈတေမႃးၼႄပၼ် တူဝ်ယၢင်ႇမၼ်း ဢၼ်ၼိုင်ႈ ႁႂ်ႈၼႆၶႃႈ။ ၼႆႉ ၶႃႈၼႆႉၵေႃႈ ဢူဝ်ႇပႅၼ်ႇ ၶႃႈၼေႃႈ။ တိုၵ်ႉႁဵတ်းၵၢၼ်ၶႃႈၼေႃႈ။ တီႈၼႆႈ ယွၼ်ႉသင်လႄႈ ဢွၵ်ႇမႃးၸိူင်ႉၼႆၼႆႉၵေႃႈ ပိူဝ်ႈဝႃႈ ၶႃႈသၢင်ႈသႂ်ႇယဝ်ႉၶႃႈၼေႃႈ။ ပေႃးဝႃႈ ဢမ်ႇပႆႇမီးတႄႉၵေႃႈ မၼ်းတေႁဵတ်းၵၢၼ်ၵႂႃႇႁင်းမၼ်းၵူၺ်းၶႃႈ။ ပေႃးပဵၼ်ၸိူင်ႉၼၼ်ၸိုင် ပွင်ႇဝႃႈ ယဝ်ႉယဝ်ႉၶႃႈ။ ဢၼ်ၸိူဝ်းၼႆႉၵေႃႈ ပဵၼ်ၾွၼ်ႉ တီႈဢၼ်ၶႃႈလႆႈသၢင်ႈယဝ်ႉၼႆၶႃႈၼေႃႈ။ ပေႃးပဵၼ်ၸိူင်ႉၼၼ်ၸိုင်ၼႆ ႁဝ်းၶႃႈသၢင်ႈယဝ်ႉ တူဝ်ႈယဝ်ႉၼႆ ႁဝ်းၶႃႈၵႂႃႇပိုတ်ႇတူၺ်း ၼႂ်းဝိူတ်ႉၶဝ် ၼႂ်းဢႅၵ်ႉသႄႇၶဝ်ၶႃႈၼေႃႈ ၼႂ်းၾူဝ်ႇတူဝ်ႇသျွပ်ႉၶဝ်ၼႆ ႁဝ်းၶႃႈတေလႆႈႁၼ်ဝႃႈ မၼ်းဢွၵ်ႇမႃးပၼ်ယဝ်ႉၼႆၶႃႈ။ ဢေႃႈၶႃႈ လွၵ်းလၢႆးသၢင်ႈမၼ်းတႄႉၵေႃႈ မီးၸိူင်ႉၼႆၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။